မိူဝ်ႈလဵဝ် ၶၢဝ်ႇငၢဝ်းၼႂ်းၵမ်ႇၽႃႇၵေႃႈ ႁွၼ်ႉႁႅင်း သုၵ်ႉသၢၵ်ႉယုင်ႈယၢင်ႈ ႁႄႉၵႂႃႇမူတ်းၼႆၶႃႈၼေႃႈ။ ႁဝ်းၶႃႈမႃးတူၺ်းၶၢဝ်ႇတၢင်းပၢင်တိုၵ်းၶႃႈၼေႃႈ၊ တၢင်းမိူင်းယူႇၶရဵၼ်းၶႃႈၼေႃႈ။ မိူဝ်ႈပူၼ်ႉမႃး 3 ပီၼႆႉၶႃႈၼေႃႈ မိူင်းရတ်ႉသျႃးၶႃႈၼေႃႈ ဢဝ်ဢဵၼ်ႁႅင်းသိုၵ်းတင်းၼမ်ႁေ ၶဝ်ႈမႃးတိုၵ်းမိူင်းယူႇၶရဵၼ်းၼႆၶႃႈၼေႃႈ။ တၢင်းဝူၼ်ႉၶွင်ရတ်ႉသျႃးတႄႉၵေႃႈ ၽၢႆႇၼႂ်းဢႃးတိတ်ႉလဵဝ်ၶႃႈၼေႃႈ တေဢၢၼ်းယုတ်းဢဝ်မိူင်းယူႇၶရဵၼ်းႁႂ်ႈပေႃးလႆႈၼႆၶႃႈၼေႃႈ။ ၵူၺ်းၵႃႈ သမ်ႉဢမ်ႇပဵၼ်မႃးၸွမ်းၼင်ႇရတ်ႉသျႃးၶဝ်ဝူၼ်ႉၼႆၶႃႈၼေႃႈ။ ရတ်ႉသျႃးတႄႉၵေႃႈ မၼ်းပဵၼ်မိူင်းမႁႃႇဢမ်းၼၢတ်ႈၶႃႈၼေႃႈ မၢႆသွင်ၶွင်ၵမ်ႇၽႃႇၼႆၶႃႈၼေႃႈ မိူဝ်ႈဝၼ်းၼၼ်ႉၶႃႈၼေႃႈ။ မိူဝ်ႈလဵဝ်တႄႉ လႆႈဝႃႈတူၵ်းၵႂႃႇပဵၼ်မၢႆသၢမ်ယဝ်ႉၶႃႈယူဝ်ႉၼေႃႈ။ မၢႆၼိုင်ႈၼႆႉပဵၼ်ဢမေႇရိၵၢၼ်ႇၼႆၶႃႈၼေႃႈ၊ မၢႆသွင်ပဵၼ်ရတ်ႉသျႃး၊ မၢႆသၢမ်ပဵၼ်ၶႄႇ၊ မၢႆသီႇပဵၼ်ဢိၼ်းတီးယႃးၼႆၶႃႈၼေႃႈ။ မိူဝ်ႈလဵဝ်ၵေႃႈ ၶၢဝ်းတၢင်း 3 ပီပၢႆယဝ်ႉၼႆၶႃႈၼေႃႈ ၵေႃႈပႆႇယိုတ်းလႆႈမိူင်းယူႇၶရဵၼ်းတႄႉတႄႉဝႃႈဝႃႈ၊ ၵူၺ်းၵႃႈ လႆႈသီႇၶႂၼ်ႉၼႆၶႃႈၼေႃႈ၊ လႆႈသီႇၶႂၼ်ႉ သီႇၸင်ႇဝတ်ႉၶႃႈၼေႃႈ ဢၼ်တိတ်းၸပ်းမိူင်းရတ်ႉသျႃးၶႃႈၼေႃႈ။ ၵူၺ်းၵႃႈ ၼႂ်းသီႇၸင်ႇဝတ်ႉၼႆႉၼႆၵေႃႈ သီႇၸႄႈတွၼ်ႈၶႃႈၼေႃႈ သမ်ႉမီးရႄႈထၢတ်ႈၼႆၶႃႈၼေႃႈ ပဵၼ်ႁႄႈထၢတ်ႈ ၵူႈၸိူဝ်ႉၵူႈမဵဝ်း ဢၼ်မီးၵႃႈမီးၶၼ်မီးၼမ်ၼႃႇၼႆၶႃႈၼေႃႈ။ ယဝ်ႉၵေႃႈ ဢမေႇရိၵၢၼ်ႇၵေႃႈ ၸွႆႈထႅမ် လွင်ႈၶိူင်ႈၵွင်ႈၵၢင်ႇ လၢၵ်ႈၼၢၵ်ႈလႄႈ ငိုၼ်းတွင်းမႃး တင်းၼမ်တင်းလၢႆၼႆၶႃႈၼေႃႈ ပဵၼ် 1.8 လၢၼ်ႉၼႆၶႃႈၼေႃႈ၊ 1.8 လၢၼ်ႉ 1.8 လၢၼ်ႉၼႆၶႃႈၼေႃႈ၊ 1.8 လၢၼ်ႉၶႃႈၼေႃႈ တေႃႇလႃႇဢမေႇရိၵၢၼ်ႇၼႆၶႃႈၼေႃႈ။ ၵူၺ်းၵႃႈ ၽိူဝ်ႇဝႃႈ ၵျူဝ်းပၢႆႇတဵၼ်ႇ လူင်းၵႂႃႇယဝ်ႉၼႆ တူဝ်ႇၼႄႇထရမ်ႉၼႆႉ ၶိုၼ်ႈမႃးၼႆၶႃႈၼေႃႈ၊ တူဝ်ႇၼႄႇထရမ်ႉၼႆႉ ၶိုၼ်ႈမႃး တူဝ်ႇၼႄႇထရမ်ႉၼႆႉသမ်ႉ ဢဝ်ပၢႆးမၢၵ်ႈမီးပဵၼ်ယႂ်ႇၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ပၢႆးမၢၵ်ႈမီးၶွင်မိူင်းဢမေႇရိၵၢၼ်ႇၼႆႉ တူၵ်းၼႆၶႃႈၼေႃႈ။ ပၢႆး ဢမေႇရိၵၢၼ်ႇၶဝ်ၵေႃႈ တိတ်းၼီႈတင်းၼမ်တင်းလၢႆၼႆၶႃႈၼေႃႈ။ တူဝ်ႇၼႄႇထရမ်ႉ ၶိုၼ်ႈမႃးၼႆႉ မၼ်းၵေႃႈၶႂ်ႈႁႂ်ႈပၢႆးမၢၵ်ႈမီးမၼ်း ႁုၼ်ႈမုၼ်းၶၼ်ယႂ်ႇမႂ်ႇသုင်မႃးၶိုၼ်းၼႆၶႃႈၼေႃႈ။ မၼ်းၵေႃႈတတ်းပႅတ်ႈ ဢၼ်လွင်ႈဢၼ်လိူဝ်တင်းမူတ်းတင်းသဵင်ႈၸိူဝ်းၼႆႉၶႃႈၼေႃႈ။ လွင်ႈလၢႆးၸႂ်ႉၸၢႆႇဢၼ်လိူဝ်မၼ်းၸိူဝ်းၼႆႉ မၼ်းၵေႃႈၶႂ်ႈတတ်းပႅတ်ႈၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ မၼ်းၸွႆႈၼႃႇတူဝ်ႇၶဝ်ၸိူဝ်းၼႆႉၶႃႈၼေႃႈ တွၼ်ႈတႃႇတေႁႄႉၵင်ႈ သူဝ်ႇဝီႇယႅတ်ႉၼႆၶႃႈၼေႃႈ ဢၼ်တီႈလႆႈၵေႃႇတင်ႈတူဝ်ၶိုၼ်ႈမႃး တပ်ႉသိုၵ်းၼႃႇတူဝ်ႇၼႆႉၵေႃႈ ဢမေႇရိၵၢၼ်ႇၼႆႉၸွႆႈပဵၼ် 35% ၼႆၶႃႈၼေႃႈ။ ယဝ်ႉၵေႃႈ တၢင်းမိူင်းၼႃႇတူဝ်ႇၶဝ် မိူင်းယူးရူပ်ႉၶဝ်တႄႉၵေႃႈ ၸွႆႈဢမ်ႇပေႃးၼမ်ၼၼ်ႉၶႃႈၼႃႇ။ ႁဵတ်းၼႆႁႄႉ ၼႂ်းမိူဝ်ႈလဵဝ်ၵေႃႈ တူဝ်ႇၼႄႇထရမ်ႉၼႆႉၵေႃႈ မိပ်ႇႁႂ်ႈၸႄႈလႅၼ်းသၵီးၼႆႉ ယုတ်းပၢင်တိုၵ်းၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ပေႃးပၢင်တိုၵ်းပႆႇယဵၼ်ၼႆ မၼ်းတေသုၵ်ႉသၵ်ႉတိၵ်းတိၵ်းၼႆၶႃႈၼေႃႈ။ မိူဝ်ႈလဵဝ်ၼႆႉ တူဝ်ႇၼႄႇထရမ်ႉသမ်ႉ ၶႂ်ႈပဵၼ်ၸႂ်ပူႇတိၼ်ႇၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ပူႇတိၼ်ႇၼႆႉ မီးဢဵၼ်ႁႅင်းၵွင်ႈၵၢင်ႇလၢၵ်ႈၼၢၵ်ႈ တင်းၼမ်တင်းလၢႆၶႃႈၼေႃႈ။ ဢဝ်ၼႆႉၵႂႃႇၼႆႉ တူဝ်ႇၼႄႇထရမ်ႉၵေႃႈ သမ်ႉတေဢမ်ႇၸွႆႈယူႇၶရဵၼ်းယဝ်ႉၼႆၶႃႈၼေႃႈ။ ဢၼ်တေမႃးၸွႆႈယူႇၶရဵၼ်းၼႆႉ ၵိုတ်းတင်းမိူင်းယူးရူပ်ႉၶႃႈၼေႃႈ။ ၵူၺ်းၵႃႈ မိူင်းယူးရူပ်ႉၼႆႉၵေႃႈ တေႁပ်ႉမိုဝ်းရတ်ႉသျႃးလႆႈမွၵ်ႈၵႃႈႁိုဝ်ၼႆ ႁဝ်းၶႃႈၵေႃႈ ပႆႇၸၢင်ႈလၢမ်းလႆႈၶႃႈၼေႃႈ။ တေလႆႈပႂ်ႉတူၺ်းၵႂႃႇထႅင်ႈတၢင်းၼႃႈၼၼ်ႉၶႃႈၼႃႇ။ မိူင်းၵူၼ်းႁဝ်းၼႆႉ မၼ်းၸၢင်ႈပိၼ်ႇပႅင်းလႅၵ်ႈလၢႆႈယူႇတႃႇသေႇၼၼ်ႉၶႃႈၼႃႇၼေႃႈ။ ပိၼ်ႇပႅင်းလႅၵ်ႈလၢႆႈယူႇတႃႇသေႇ။ မိူဝ်ႈလဵဝ် ဢမေႇရိၵၢၼ်ႇ ၸွမ်ၸိုင်ႈၵေႃႉမႂ်ႇၼႆႉ ၶိုၼ်ႈမႃးၼႆႉ မၼ်းမိူၼ်ၵေႃႉၵဝ်ႇတီႈပူၼ်ႉမႃးၶႃႈၼေႃႈ။ မၼ်းတေဢဝ်မိူင်းဢမေႇရိၵၢၼ်ႇ ပဵၼ်ပိူင်လူင်မၼ်းၵူၺ်းဢႃႉ။ မိူင်းႁိမ်းႁွမ်း ဢၼ်တီႈမၼ်းယၢမ်ႈၸွႆႈယၢမ်ႈထႅမ်မႃး တင်းမူတ်းတင်းသဵင်ႈၼႆႉၵေႃႈ မၼ်းတေဢမ်ႇပေႃးၸွႆႈထႅမ်ဢဝ်ၶႃႈၼေႃႈ။ မိူဝ်ႈၵူႈပွၵ်ႈၼၼ်ႉတႄႉၵေႃႈ ဢမေႇရိၵၢၼ်ႇၼႆႉ ၸွႆႈထႅမ်ၼႂ်းၵမ်ႇၽႃႇ ၵူႈတီႈၵူႈတၢင်းၶႃႈၼႃႇ။ UWSO ဢၼ်ၸုမ်းပၢႆးယူတ်းယႃၶွင်ၵူၼ်းလုမ်ႈၾႃႉ ပၢႆးယူႇလီၶွင်ၵူၼ်းလုမ်ႈၾႃႉၶဝ်ၸိူဝ်းၼႆႉၵေႃႈ ၶဝ်ၸွႆႈလိူဝ်တႄႉတႄႉဝႃႈဝႃႈ။ ၼႂ်းၸၢတ်ႈၸိုင်ႈလုမ်ႈၾႃႉ UN ၶဝ်ၸိူဝ်းၼႆႉၵေႃႈ ဢမေႇရိၵၢၼ်ႇၼႆႉၵေႃႈ ပဵၼ်ငဝ်ႈပဵၼ်ၵၼ်းမၼ်းၼႆၶႃႈၼေႃႈ။ ၵူၺ်းၵႃႈ ပၢႆးမၢၵ်ႈမီးဢမေႇရိၵၢၼ်ႇ မိူဝ်ႈလဵဝ်ၼႆႉ မၼ်းတူၵ်းႁႅင်းၼႃႇၶႃႈၼေႃႈ။ ဢၼ်ၶႂ်ႈမႃးပူၼ်ႉဢမေႇရိၵၢၼ်ႇ သမ်ႉပဵၼ်မိူင်းၶႄႇၼႆၶႃႈၼေႃႈ။ ၵွပ်ႈသင်လႄႈ ၶႄႇၶဝ်ပၢႆးမၢၵ်ႈမီးၶဝ်ၶႅမ်ႉၶႃႈလႃႇၼႆ ၵွပ်ႈပိူဝ်ႈဝႃႈ ၶႄႇၼႆႉသမ်ႉ မၼ်းဢမ်ႇလႆႈၸွႆႈမိူင်းလႂ်ၼႆၶႃႈၼေႃႈ။ ပေႃးဝႃႈမၼ်းဢမ်ႇမီးၽွၼ်းလီတွၼ်ႈတႃႇမၼ်း မၼ်းဢမ်ႇၸွႆႈၼႆၶႃႈ။ ၶႄႇၼႆႉ ဢၼ်မၼ်းၸွႆႈၼႆႉ မၼ်းၸွႆႈဢၼ်တွၼ်ႈတႃႇမီးၽွၼ်းလီမၼ်း မၼ်းၵႂႃႇလူင်းတိုၼ်းလၢင်းၼႂ်းမိူင်းပိူၼ်ႈ ၵႂႃႇၶုတ်းၶမ်းၼႂ်းမိူင်းပိူၼ်ႈ ၸိူင်ႉၼႆၶႃႈၼေႃႈ။ ၵႂႃႇၸုပ်ႇဢဝ်ၼမ်ႉမၼ်းၼႂ်းမိူင်းပိူၼ်ႈၼႆ ၸိူင်ႉၼႆၵူၺ်းၶႃႈၼေႃႈ။ ႁႂ်ႈမၼ်းပေႃးၸွႆႈႁူဝ်မိုၼ်ႇလၢၼ်ႉ ႁူဝ်သႅၼ်လၢၼ်ႉ ၽၼ်းလၢၼ်ႉမၼ်း မိူၼ်ၸိူင်ႉၼင်ႇဢမေႇရိၵၢၼ်ႇၼႆႉ ဢမ်ႇမီးၼႆၶႃႈၼေႃႈ။ ႁဝ်းၶႃႈမႃးတူၺ်းၼႂ်းမိူင်းၶႄႇၼႆႉၼႆ ပၢင်ပၢႆးၽေးၼႂ်းမိူင်းၶႄႇၼႆႉ ဢမ်ႇမီးၶႃႈလူးၼႃႇ။ ပေႃးမိူၼ်ၸိူင်ႉမိူင်းတီႇမူဝ်ႇၶရေႇသီႇၼႆႉ ပိူၼ်ႈတေမီးပၢင်ပၢႆးၽေးၶႃႈၼေႃႈ။ မိူၼ်ၸိူင်ႉၼင်ႇမိူင်းထႆးၼႆႉ ၵွပ်ႈပိူဝ်ႈဝႃႈ ထႆးၼႆႉပဵၼ်လုၵ်ႈၼွင်ႉဢမေႇရိၵၢၼ်ႇၼၼ်ႉၶႃႈၼႃႇ။ ပေႃးဝႃႈတၢင်းမိူင်းတႆးႁဝ်းၶႃႈ မႃးၺႃးပၢင်တိုၵ်းၶႃႈၼေႃႈ ၼႂ်းမိူင်းမၢၼ်ႈၼႆႉၶႃႈၼႃႇ သိုၵ်းထႆးၶဝ် တမ်းရူတ်ႇထႆးၶဝ် ပိူၼ်ႈတေၵႂႃႇႁပ်ႉတွၼ်ႈၵူၼ်းပၢႆႈၽေးပၢင်တိုၵ်းႁေ ႁဵတ်းသုမ်ႉႁဵတ်းသွင်းပၼ်ယူႇသဝ်းႁေ ပေႃးဝႃႈပၢင်တိုၵ်းယဵၼ်ယဝ်ႉ ႁႂ်ႈပွၵ်ႈမိူဝ်းၶိုၼ်းၼႆၶႃႈၼေႃႈ။ ၼႆႉမၼ်းပဵၼ်မိူင်းတီႇမူဝ်ႇၶရေႇသီႇၶႃႈၼေႃႈ။ ၵူၺ်းၵႃႈ မိူင်းၶွမ်ႇမိဝ်ႇၼိတ်ႉၼႆႉတႄႉ တူဝ်ၽႂ်တူဝ်မၼ်းၵူၺ်းၶႃႈ မၼ်းဢမ်ႇပေႃးၸွႆႈထႅမ်ၵၼ်တႄႉတႄႉၶႃႈၼႃႇ။ မၼ်းပဵၼ်ၸိူင်ႉၼႆ။ မိူင်းၶႄႇၼႆႉ ႁဵတ်းသင်လႄႈ မၼ်းၶိုၼ်ႈယႂ်ႇမႂ်ႇသုင်မႃးၶႃႈလႃႇ မိူဝ်ႈလဵဝ်ၼႆႉ ယွၼ်ႉပိူဝ်ႈဝႃႈ ၶဝ်ဢမ်ႇဢဝ်ငိုၼ်းၶဝ် ၸၢႆႇပဵၼ်လွၵ်ႇပဵၼ်လၢႆး မိူၼ်ဢမေႇရိၵၢၼ်ႇၶႃႈၼေႃႈ။ ဢမေႇရိၵၢၼ်ႇၼႆႉ ၸွႆႈၸုမ်းၼၼ်ႉဝႃႈ ၸွႆႈၸုမ်းၼႆႉဝႃႈ မၼ်းၸွႆႈၼမ်ၼႃႇ။ ၵူၺ်းၵႃႈ မၼ်းၸွႆႈမႃးတၢင်းမိူင်းတႆးႁဝ်းၼႆႉ မၼ်းဢမ်ႇပေႃးၼမ်ၼၼ်ႉၶႃႈၼႃႇ။ ၸွႆႈတပ်ႉသိုၵ်းၸိုင်ႈတႆးႁဝ်းမႃးၽွင်ႈယူႇၼႆသေတႃႉၵေႃႈ မၼ်းၸွႆႈမႃးၵမ်ႈဢေႇၶႃႈၼေႃႈ။ ၵွပ်ႈပိူဝ်ႈဝႃႈ မၼ်းလႆႈၸွႆႈထူဝ်ႈလူၵ်ႈၶႃႈလူးၼႃႇ။ ဢမေႇရိၵႃႇၼႆႉ မၼ်းလႆႈၸွႆႈထူဝ်ႈလူၵ်ႈ ၸွတ်ႇတူဝ်ၵမ်ႇၽႃႇ ဢၼ်မၼ်းၸွႆႈၼမ်လိူဝ်ပိူၼ်ႈၵေႃႈ မိူင်းယူႇၶရဵၼ်းၶႃႈၼေႃႈ။ ၵမ်းၼႆႉ တူဝ်ႇၼႄႇထရမ်ႉၼႆႉ ၶိုၼ်ႈမႃးၼႆၵေႃႈ မၼ်းၵေႃႈၶႂ်ႈဢဝ်ဢမေႇရိၵၢၼ်ႇၶဝ်ပဵၼ်ပိူင်လူင်ႁေၵေႃႈ ဢၼ်တီႈဢၼ်ဢမ်ႇလူဝ်ႇၼႆႉ မၼ်းတတ်းပႅတ်ႈ တတ်းပႅတ်ႈၶႃႈၼေႃႈ။ မိူၼ်ၸိူင်ႉၼင်ႇ ၵူၼ်းႁဵတ်းၵၢၼ် ၼႂ်းလုမ်းၼႂ်းၸၢႆးၶဝ် ၼႂ်းၵၢၼ်မူႇၵၢၼ်ၸုမ်းၶဝ် တင်းမူတ်းတင်းသဵင်ႈၼႆႉ မၼ်းပူတ်းဢွၵ်ႇပႅတ်ႈ 70,000 ပၢႆၼႆၶႃႈၼေႃႈ။ ၼႂ်းၵူၼ်းၼႂ်း 70,000 ပၢႆၼႆႉ မၼ်းၸမ်ပဵၼ်ၼႆၶႃႈဝႃႈ သုမ်းငိုၼ်းလိူၼ်ယွၼ်ႉၶဝ်ၵူၺ်းၼႆ လႆႈပၼ်ငိုၼ်းလိူၼ်ၶဝ်တိၵ်းတိၵ်းၵူၺ်းၼႆၶႃႈဝႃႈၼႃႇ။ ၼႂ်းတၢင်းဝူၼ်ႉၶွင် တူဝ်ႇၼႄႇထရမ်ႉၶႃႈၼေႃႈ။ မိူဝ်ႈလဵဝ်မိူဝ်ႈၵွၼ်ႇၼႆႉ တူဝ်ႇၼႄႇထရမ်ႉၶဝ် ဢမေႇရိၵၢၼ်ႇၶဝ် ဢမ်ႇၸႂ်ႈတူဝ်ႇၼႄႇထရမ်ႉၶႃႈၼေႃႈ ဢမေႇရိၵၢၼ်ႇ ဢၼ်ၵႃႈပူၼ်ႉပူၼ်ႉမႃးၼႆႉ ၶဝ်ၸွႆႈမိူင်းယူးရူပ်ႉၼႆႉ ၼင်ႇႁိုဝ်ပေႃးတေႁိူဝ်ႈႁိူင်း ပိူင်သႂ်ၶိုၼ်ႈမႃး မိူၼ်ၸိူင်ႉၼင်ႇ ဢင်းၵိတ်ႉဝႃႈ ၾရင်ႇသဵတ်ႈဝႃႈ ယိူဝ်းရမၼ်းဝႃႈၼႆ ၸိူဝ်းၼႆႉၵေႃႈ ပိူဝ်ႈဝႃႈ တိုၵ်းၵၼ်ယိုဝ်းၵၼ်ၺႃး ပွႆးၵမ်ႇၽႃႇ ပွၵ်ႈထီႉၼိုင်ႈ ပွၵ်ႈထီႉသွင်ၶႃႈၼေႃႈ။ สงครามโลกครั้งที่หนึ่ง ครั้งที่สอง ဢၼ်ဝႃႈၼၼ်ႉၶႃႈၼႃႇ။ မိူင်းၶဝ်ၼႆႉ ဢဝ်ၶိူင်ႈမိၼ်ပွႆႇသႂ်ႇၵၼ်ဝႃႈ မၢၵ်ႇပွႆႇသႂ်ႇၵၼ်ဝႃႈၼႆ ၵႂႃႇယပ်ႉယိူၼ်းၶႃႈၼေႃႈ။ ၸိူဝ်းၼႆႉၼႆၵေႃႈ ဢမေႇရိၵၢၼ်ႇၵေႃႈ ၶိုၼ်းၶဝ်ႈမိူဝ်းၽိုၼ်ႉၽူးပၼ်မိူင်းၶဝ် ၵေႃႇသၢင်ႈမိူင်းမႂ်ႇၶိုၼ်ႈမႃး ၶိုတ်းၸၼ်ႉၵမ်ႇၽႃႇၼၼ်ႉၶႃႈၼႃႇ။ လႄႈမၼ်းပဵၼ်ၸိူင်ႉၼႆ။ ၵူၺ်းၵႃႈ ဢဝ်ၼႆႉၵႂႃႇတႄႉၵေႃႈ ဢမေႇရိၵၢၼ်ႇၵေႃႈ မၼ်းတေဝႆႉမိူင်းမၼ်းပဵၼ်ပိူင်ယႂ်ႇပိူင်လူင်မၼ်းၵူၺ်းယဝ်ႉၶႃႈၼေႃႈ။ မၼ်းတေဢမ်ႇပေႃးၸွႆႈၽႂ်တႄႉတႄႉယဝ်ႉၶႃႈၼႃႇ။ မၼ်းၵေႃႈၶႂ်ႈႁႂ်ႈပၢႆးမၢၵ်ႈမီးမၼ်းၶိုၼ်ႈယႂ်ႇၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ မိူင်းၵူၼ်းႁဝ်းၼႆႉၵေႃႈ မၼ်းၵေႃႈ မၼ်းဢမ်ႇမႄးၶႃႈၼေႃႈ၊ မၼ်းဢမ်ႇမႄး ဢမ်ႇၸၢင်ႈႁဵတ်းႁိုဝ်ၶႃႈၼေႃႈ။ ၼႂ်းၵမ်ႇၽႃႇၼႆႉ ပိူၼ်ႈၵေႃႈဝႆႉသိုၵ်းပိူၼ်ႈပဵၼ်ပိူင်လူင်ၶႃႈၼေႃႈ။ ပိူၼ်ႈဝႆႉသိုၵ်းပိူၼ်ႈပဵၼ်ပိူင်လူင်၊ ပေႃးဝႃႈဢမ်ႇမီးသိုၵ်းၼႆၵေႃႈ မိူင်းလႂ်ၵေႃႈ ပိူၼ်ႈဢမ်ႇၵူဝ်ၵဵၼ်ၶႃႈၼေႃႈ။ မိူၼ်ၸိူင်ႉၼင်ႇ မိူင်းယူႇၶရဵၼ်း မီးသိုၵ်းယူႇသေတႃႉ ၵူၺ်းၵႃႈ ဢဵၼ်ႁႅင်းမၼ်းသမ်ႉ ငၢမ်ႇရတ်ႉသျႃးလႆႈ၊ ရတ်ႉသျႃးၵေႃႈ မႃးတိုၵ်းမၼ်းၶႃႈၼေႃႈ။ ပေႃးဢမ်ႇမီးဢမေႇရိၵၢၼ်ႇၶဝ်ယူႇၽၢႆႇလင် ၼႃႇတူဝ်ႇၶဝ်ယူႇၽၢႆႇလင်ၵေႃႈ ယူႇၶရဵၼ်းၵေႃႈ လႆႈဝႃႈ ယဝ်ႉယႃႇၵႂႃႇၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၼႃႇတူဝ်ႇၶဝ်ယူႇၽၢႆႇလင် ဢမေႇရိၵၢၼ်ႇၶဝ်ယူႇၽၢႆႇလင်ၼႆ လႆႈဝႃႈ ၵမ်ႉယၢၼ်ၵၼ်ဝႆႉမႃး ၶၢဝ်းတၢင်း 3 ပီပၢႆၼၼ်ႉၶႃႈၼႃႇ။ မိူၼ်ၸိူင်ႉၼင်ႇ မိူင်းတႆးႁဝ်းၼႆႉၵေႃႈ မိူၼ်ၼၼ်ၶႃႈ။ ပေႃးဝႃႈႁဝ်းၶႃႈ ဢမ်ႇမီးသိုၵ်းတႆးၼႆတႄႉၵေႃႈ တႆးႁဝ်းၶႃႈၼႆႉၵေႃႈ ပိူၼ်ႈဢဝ်ၵွင်ႈၸီႉဢဝ်ၸမ်ဢဝ် ၶႂ်ႈႁဵတ်းသင်ၵေႃႈႁဵတ်း ဝႃႈၼႆ။ ၵူၺ်းၵႃႈ သိုၵ်းတႆးႁဝ်းၶႃႈၼႆႉသမ်ႉ ပဵၼ်လၢႆမူႇလၢႆၸုမ်းဝႆႉသမ်ႉ ပဵၼ်ဢဵၼ်ပဵၼ်ႁႅင်းတႄႉတႄႉၼၼ်ႉၶႃႈၼႃႇ။ ၵဝ်တိုၵ်းမႂ်း မႂ်းတိုၵ်းၵဝ် မိူၼ်ၸိူင်ႉၼင်ႇ သိုၵ်းတၢင်းဝၢၼ်ႈႁႆးၶဝ်ၼႆႉၵေႃႈ သမ်ႉပဵၼ်ၶိူင်ႈမိုဝ်းပိူၼ်ႈၶႃႈၼေႃႈ။ ၵႂႃႇပဵၼ်ၶိူင်ႈမိုဝ်းပီႈၼွင်ႉဝႃႉ UWSA ၶဝ် ပိူၼ်ႈၸႂ်ႉသၢႆႉၵေႃႈ ၵႂႃႇလႆႈၵႂႃႇသၢႆႉ၊ ပိူၼ်ႈၸႂ်ႉၶႂႃၵေႃႈ ၵႂႃႇလႆႈၵႂႃႇၶႂႃၼၼ်ႉၶႃႈၼႃႇ။ ပိူၼ်ႈၸႂ်ႉမႃးတိုၵ်းၶူဝ်းလၢႆးၼႆၵေႃႈ ၵႂႃႇလႆႈတိုၵ်းၶူဝ်းလၢႆးၼၼ်ႉၶႃႈၼႃႇ။ ပိူၼ်ႈဢဝ်ႁဝ်းတေႃႇႁဝ်းႁေ ၶိုၼ်းၽွႆႈၽဵဝ်ႈမူၺ်ႉႁဝ်းၼၼ်ႉၶႃႈၼႃႇ ပီႈၼွင်ႉႁဝ်းၶဝ်ၶႃႈၼေႃႈ။ သင်ၸိူဝ်ႉဝႃႈ ဝၢၼ်ႈႁႆးၼႆႉ ၶႃႈဢမ်ႇယွမ်းသုၼ်ႇပုၼ်ႈသုၼ်ႇတူဝ်ၸဝ်ႈၵဝ်ႇႁေ ဢဝ်ၸိူဝ်ႉၸၢတ်ႈပဵၼ်တီႈတင်ႈပဵၼ်ပိူင်လူင် ပေႃးၼႆၸိုင် ၶ ၶႂ်ႈပဵၼ်ႁိုဝ်ပဵၼ်ၼႃႇ ၵဝ်တေဢမ်ႇၵႂႃႇႁူမ်ႈႁွမ်းပိူၼ်ႈ ၵဝ်တေႁူမ်ႈႁွမ်းသိုၵ်းတႆး RCSS ပွတ်းၸၢၼ်း ၵဝ်တေႁူမ်ႈႁွမ်းၸွမ်းၸဝ်ႈယွတ်ႈသိုၵ်းၶဝ်ၼႆႁေလႄႈ ဢဝ်ဢဵၼ်ႁႅင်းဢၢၼ်ႇ ႁူဝ်ပၢၵ်ႇ ႁူဝ်ႁဵင် ႁူဝ်မိုၼ်ႇမၼ်း မႃးႁူမ်ႈႁွမ်း RCSS ပေႃးၼႆၸိုင် မိူင်းတႆးႁဝ်း ဢမ်ႇၵွၼ်းၶေႃၼႆၵေႃႈ မၼ်းၵေႃႈဢမ်ႇၵိုတ်းၼမ်ဢဝ်ၶႃႈ ပီႈၼွင်ႉၶဝ်။ ဢမ်ႇမီးၸုမ်းလႂ် တႃႇတေမႃးတဵၵ်းတဵင် ပေႉၵိၼ်လူလၢႆ ႁႅမ်တၢႆႁဝ်းယဝ်ႉၶႃႈ။ သင်ၸိူဝ်ႉဝႃႈ ဝၢၼ်ႈႁႆးၶဝ် မႃးႁူမ်ႈလွႆတႆးလႅင်းၶႃႈၼႃႇ။ ပေႃးဝႃႈ လွႆတႆးလႅင်းၶဝ် ၵႂႃႇႁူမ်ႈဝၢၼ်ႈႁႆး မၼ်းတေပဵၼ်ႁိုဝ်ဢႃႈၼႆ ပေႃးဝႃႈ လွႆတႆးလႅင်း ၵႂႃႇႁူမ်ႈဝၢၼ်ႈႁႆးၵေႃႈ သမ်ႉၵႂႃႇယူႇသႂ်ႇ ၽၢႆႇတႂ်ႈသွၵ်းတိၼ်ပိူၼ်ႈထႅင်ႈၵူၺ်းၵဝ်ႇၶႃႈၼႃႇ။ မၼ်းပဵၼ်ၸိူင်ႉၼႆ မၼ်းၵေႃႈ လွႆတႆးလႅင်းၵေႃႈ ဢမ်ႇၶႂ်ႈၵႂႃႇႁူမ်ႈဝၢၼ်ႈႁႆးၶႃႈၼႃႇ။ သင်ၸိူဝ်ႉဝႃႈ ဝၢၼ်ႈႁႆးမႃးႁူမ်ႈလွႆတႆးလႅင်းၼႆတႄႉ လီၶႃႈ။ မၼ်းၵေႃႈဢမ်ႇၵႂႃႇပဵၼ်ၶိူင်ႈမိုဝ်းၽႂ်ၼၼ်ႉၶႃႈၼႃႇ လွႆတႆးလႅင်းတႄႉၶႃႈၼႃႇ။ ၵွပ်ႈပိူဝ်ႈဝႃႈ ဝၢၼ်ႈႁႆးတႄႉၵေႃႈ မၼ်းၵေႃႈၵႂႃႇပဵၼ်တပႄးၵျေႃႇ ပီႈၼွင်ႉဝႃႉ UWSA ၶဝ် ပိူၼ်ႈၸႂ်ႉသၢႆႉၵေႃႈၵႂႃႇသၢႆႉ ပိူၼ်ႈၸႂ်ႉၶႂႃၵေႃႈၵႂႃႇၶႂႃၼၼ်ႉၶႃႈၼႃႇ။ မိူဝ်ႈၵူႈပွၵ်ႈၼႆႉ ၶဝ်ဝႃႈ မိူင်းတႆးပွတ်းႁွင်ႇၼႆႉ ပေႃးဢမ်ႇမီး RCSS ယဝ်ႉၼႆ ၶၢဝ်းတၢင်း 6 လိူၼ်ၼႆႉ ႁဝ်းတေႁဵတ်းႁႂ်ႈမၼ်းၶိုၼ်ႈယႂ်ႇမႂ်ႇသုင် မိူၼ်ပၢင်သၢင်းၼႆ ၶဝ်ဝႃႈၼႃႇ။ RCSS ထွႆလူင်းမႃးပွတ်းၸၢၼ်းၼႆႉ ပေႃးလႆႈလၢႆပီယဝ်ႉၶႃႈ ပီႈၼွင်ႉၶဝ် 2-3 ပီယဝ်ႉၶႃႈယူႇၼေႃႈ။ ယႃႇပေဝႃႈႁႂ်ႈၶိုၼ်ႈယႂ်ႇမိူၼ်ပၢင်သၢင်းၶႃႈ ၼိုင်ႈၶႅၼ်းယွၵ်ႈယွႆႈ ယွၵ်ႈယွႆႈၵႂႃႇတိၵ်းတိၵ်းၵေႃႈၶႃႈၼေႃႈ။ ၵူၼ်းဝၢၼ်ႈၵူၼ်းမိူင်းၵေႃႈ ဢမ်ႇပႆႇၸၢင်ႈပွၵ်ႈႁိူၼ်းၶိုၼ်း ၵူၼ်းပၢႆႈၽေးၸိူဝ်းၼႆႉၶႃႈၼေႃႈ။ ဢၼ်တီႈယူႇၼႂ်းၼႃႈလိၼ် ပီႈၼွင်ႉတဢၢင်း TNLA ပလွင်ၶဝ်ၵုမ်းၵမ်ၼႆၵေႃႈ သမ်ႉလႆႈဢဝ်ပလွင်ၶဝ်ဝႃႈၶႃႈ ၵမ်းၼႆႉၼႃႇ ပလွင်ၶဝ်ပိူၼ်ႈမႃး မႄးၶွတ်ႇၽွတ်ႈထႅင်ႈပိူင်ဢုပ်ႉပိူင်ႇၼႆၶႃႈဝႃႈၼႃႇ။ မိူၼ်ၸိူင်ႉၼင်ႇ ၶိင်းၵၢင်ႉ ၶိင်းႁဵင် ၵွၼ်းဢိူင်ႇၶဝ်ၸိူဝ်းၼႆႉ ၸႃႉဢၼ်ပဵၼ်တႆးၸိူဝ်းၼၼ်ႉ ပူတ်းဢွၵ်ႇပႅတ်ႈမူတ်းမူတ်းၼႆၶႃႈဝႃႈၼႃႇ။ သမ်ႉၶိုၼ်းဢဝ်ပီႈၼွင်ႉပလွင်ၶဝ်မႃးယိပ်းႁဵတ်းပူႇၵၢင်ႉပူႇႁဵင် ၵွၼ်းဢိူင်ႇၶႃႈဝႃႈၼႆ။ ပေႃးပဵၼ်ၸိူင်ႉၼၼ်မႃးၼႆ တေႁဵတ်းႁိုဝ်ၶႃႈ ပီႈၼွင်ႉၶူဝ်းၶဵဝ်ႁဝ်းၶဝ်။ ပေႃးဝႃႈပိူၼ်ႈဢဝ်ၵူၼ်းပိူၼ်ႈမႃးပဵၼ်ပူႇၵၢင်ႉပူႇၵႄႇၵွၼ်းဢိူင်ႇပိူၼ်ႈယဝ်ႉၼႆ ပီႈၼွင်ႉၶူဝ်းၶဵဝ်ႁဝ်းၶႃႈ တေႁဵတ်းႁိုဝ်ၵႂႃႇၵဵပ်းၶွၼ်ႇႁဝ်းၶႃႈ ၼႂ်းပိုၼ်ႉတီႈတဢၢင်း TNLA ၶဝ်ပိူၼ်ႈၵုမ်းၵမ်ၼၼ်ႉၶႃႈၼေႃႈ။ ပိူၼ်ႈၵေႃႈဝႃႈ SSPP မႃးၵဵပ်းၶွၼ်ႇႁဝ်းဢိူဝ်ႈၼႆ ပိူၼ်ႈၵေႃႈၵႂႃႇလၢတ်ႈၵူၼ်းလူင်ပိူၼ်ႈႁႅဝ်ၵေႃႈ ၵမ်းၼႆႉ TNLA ၵေႃႈ ပိူၼ်ႈၵေႃႈၸတ်းသိုၵ်းမႃးႁႅဝ် မႃးႁႄႉမႃးႁၢမ်ႈ ပေႃးႁႄႉႁၢမ်ႈလႆႈၵေႃႈ တူပ်ႇၵၼ်ၼၼ်ႉၶႃႈၼႃႇ။ တူၺ်းဢဝ်ၶဝ်ႁဵတ်းႁင်းၶၢင်ၼၼ်ႉၶႃႈလႄႈ။ မိူဝ်ႈလဵဝ်ၼႆႉ ၶၢင်ၼႆႉ ပိူဝ်ႈလိူဝ်မၢၼ်ႈပေႃးယိုဝ်းၶဝ်တၢင်းၼိုင်ႈဢေႃႈ၊ ၵမ်းၼႆႉ ပလွင်သမ်ႉလိုပ်ႈၶဝ် လမ်းၶဝ် ႁႅမ်ၶဝ် ထုပ်ႉၶဝ်ထႅင်ႈတၢင်းၼိုင်ႈ။ ႁဵတ်းလႄႈ ၶၢင်ႁဵတ်းႁင်း TNLA ၶဝ်ၶႃႈလႃႇၼႆ ၵွပ်ႈပိူဝ်ႈဝႃႈ ၶၢင်ၼႆႉ မၼ်းလႆႈႁပ်ႉပၢင်တိုၵ်းတၢင်းမၢၼ်ႈၼႆႉ ၵျၢမ်းၼႃႇၶႃႈၼေႃႈ။ မိူၼ်ၸိူင်ႉၼင်ႇ တၢင်းမိူင်းမွၵ်ႇဝႃႈ ဝၢၼ်ႈမေႃႇဝႃႈၼႆ ၸိူဝ်းၼႆႉၶႃႈၼေႃႈ။ မိူင်းၶၢင်လၢႆလၢႆတီႈလၢႆလၢႆတၢင်းၼႆႉ မၢၼ်ႈၵေႃႈ ထူဝ်းသိုၵ်းသႂ်ႇၶဝ် ဢဝ်ၶိူင်ႈမိၼ်မႃးပွႆႇသႂ်ႇၶဝ် ၶဝ်ဢမ်ႇၸၢင်ႈႁႄႉမႃးယိုဝ်း TNLA။ ပေႃးဝႃႈၶဝ်မႃးယိုဝ်း TNLA ပေႃးၼႆၸိုင် မၼ်းလႆႈႁပ်ႉမိုဝ်းသွင်ၽၢႆႇ၊ TNLA ၵေႃႈမၼ်းလူဝ်ႇယိုဝ်း မၢၼ်ႈၵေႃႈမၼ်းလူဝ်ႇယိုဝ်းၼႆ ဢဵၼ်ႁႅင်းမၼ်းပဵင်းပေႃးၶႃႈၼႃႇ။ ၵႃႈလႆႈယိူၼ်ႉၵၼ်ႁႅဝ်လႄႈ ၵႃႈလႆႈၶၢမ်ႇပၼ် TNLA ၶဝ်ထုပ်ႉၶဝ်မၢင်ႇႁေ လႆႈငိူင်ႉပၢႆႈပၼ်ႁေ ႁဵတ်းၼႆၼၼ်ႉၶႃႈၼႃႇ။ မၼ်းပဵၼ်ၸိူင်ႉၼႆ။ ပေႃးဝႃႈၼႂ်းပိုၼ်ႉတီႈမိူင်းတႆးပွတ်းႁွင်ႇ TNLA ၶဝ်ၵုမ်းၵမ်လႆႈၸိူဝ်းၼၼ်ႉၼႆ မိူဝ်ႈလဵဝ်ၼႆႉ SSPP ၶဝ်ဢမ်ႇၸၢင်ႈၵႂႃႇၵဵပ်းၶွၼ်ႇ ဢမ်ႇၸၢင်ႈၵႂႃႇၵဵပ်းသိုၵ်းဢေႃႈၶႃႈ။ ပေႃးၵႂႃႇၵဵပ်းၶွၼ်ႇ ၵႂႃႇၵဵပ်းသိုၵ်းၼႂ်းပိုၼ်ႉတီႈ TNLA ၶဝ်ၼႆၵေႃႈ ပိူၼ်ႈသမ်ႉတေၵႂႃႇတိူင်ႇၵူၼ်းလူင်ပိူၼ်ႈၼၼ်ႉၶႃႈၼႃႇ။ ပိူၼ်ႈၵေႃႈတေၵႂႃႇတိူင်ႇလၢတ်ႈတီႈတႃႉၽူင်းၵျေႃႇဝႃႈ သိုၵ်းတႆး SSPP မႃးၵဵပ်းၶွၼ်ႇႁဝ်းဢေႃႈၼႆ မႃးၸွႆႈၵႅတ်ႇၶႄၵင်ႈပၼ်ႁဝ်းလူးၼႆ TNLA ၶဝ်ၵေႃႈ ပွႆႇလိၵ်ႈပိုၼ်ၽၢဝ်ႇဢွၵ်ႇမႃးဝႃႈ တေဢမ်ႇလႆႈၵဵပ်း SSPP မႃးၵဵပ်းၶွၼ်ႇၼႂ်းဝၢၼ်ႈႁဝ်း ၸိူင်ႉၼၼ်ၸိူင်ႉၼႆၼႆႁေ ပေႃးဢမ်ႇထွမ်ႇၵေႃႈ TNLA ၶဝ်ၵေႃႈယိုဝ်းပႅတ်ႈၼၼ်ႉၶႃႈၼႃႇ။ မၼ်းပဵၼ်ၸိူင်ႉၼႆ။ ၵူၺ်းၵႃႈ SSPP ၼႆႉ မၼ်းသမ်ႉႁတ်းယိုဝ်း TNLA ၶႃႈၼႆ။ လုၵ်ႈၼွင်ႉဢွၼ်ႇပႃႈတႂ်ႈမၼ်းတႄႉ ၶႂ်ႈယိုဝ်းပေႇၸႂ်ၶႃႈ ၶႃႈထွမ်ႇတူၺ်းၼႆႁႃႉၼႃႇ။ ႁဝ်းၶႃႈတႄႉ ၶႂ်ႈယိုဝ်းၼႃႇၶႃႈ ၸၢႆးၶမ်းလၢဝ်ၼႆဝႃႈ။ ၵမ်ႈၽွင်ႈၵေႃႈ သူင်ႇၶလိပ်ႉဝီႇတီႇဢူဝ်ႇ သူင်ႇၶလိပ်ႉသဵင်မႃးပၼ်ၶႃႈႁဝ်းၼေႃႈ ၸႃႉဢၼ်ပဵၼ်သိုၵ်းတႆးၶူဝ်းၶဵဝ်။ ၵူၺ်းၵႃႈ ၵူၼ်းလူင်ပႃႈၼိူဝ်ႁဝ်းၼႆႉၼႆႉ မၼ်းပၼ်ယိုဝ်းၼႆဝႃႈၼႃႇ။ ႁဝ်းၶႂ်ႈယိုဝ်းၵျႃႉၼႆ ပေႃးလွင်ႈၼႆႉ ဢမ်ႇၸႂ်ႈဝႃႈႁဝ်းမႅၼ်ႈၵၼ်ၼႃႇၼႆဝႃႈ။ ၵူၼ်းဢွၼ်ႇၵမ်ႈၽွင်ႈၵေႃႈ သမ်ႉသူင်ႇၶလိပ်ႉသဵင်မႃးပၼ်ၶႃႈၵဝ်ၶႃႈၼႃႇ ၸႃႉဢၼ် SSPP ၸိူင်ႉၼႆၶႃႈၼႃႇ။ ၵူၺ်းၵႃႈ ၵူၼ်းလူင်ပႃႈၼိူဝ်ႁဝ်းဝႃႈ ယႃႇပေယိုဝ်းၵၼ်ဝႃႈ ႁဝ်းပဵၼ်ဢူၺ်းလီၵၼ် ႁဝ်းပဵၼ်ၸၢဝ်းၶိူဝ်းၼႂ်းမိူင်းတႆးၼင်ႇၵၼ်ၼႃႇ။ ၵူၺ်းၵႃႈ ၸႂ်ႈယဝ်ႉ ၸၢဝ်းၶိူဝ်းတႆး ၼႂ်းမိူင်းတႆးၼင်ႇၵၼ် ႁဝ်းတႄႉဝႆႉၵႃႈၶၼ်ပိူၼ်ႈဢေႃႈ ပိူၼ်ႈဢမ်ႇဝႆႉၵႃႈၶၼ်ႁဝ်းၼၼ်ႉၶႃႈၼႃႇ။ မၼ်းပဵၼ်ၸိူင်ႉၼႆ။ ပေႃးႁဝ်းယိူၼ်ႉလႆႈ ယိူၼ်ႉလႆႈမႃး ႁဝ်းၵေႃႈလၵ်ႉပၢႆႈမႃးမိူင်းထႆးၼၼ်ႉၶႃႈၼႃႇ။ ၵမ်ႈၽွင်ႈၵေႃႈ ပၢႆႈမႃးမိူင်းထႆး ႁဝ်းၵေႃႈထူဝ်းမႃးလၢတ်ႈၶႃႈ ၸၢႆးၶမ်းလၢဝ်ဢိူၺ်း ၼႆ ၶၢၼ်ႉႁဵတ်းဢႃႉ သိုၵ်းၶူဝ်းၶဵဝ်ၼႆႉ ပေႃးႁဝ်းမီးႁႅင်းမႃး ႁမ်ႉႁဝ်းတေႃႇႁွမ်လႄႈ ယိုဝ်းၵၼ်ၶိုၼ်း ၶူဝ်းလၢႆးၵေႃႈႁမ်ႉပဵၼ်တႆး ႁဝ်းၵေႃႈႁမ်ႉပဵၼ်တႆး ပၢႆႈဢဝ်တူဝ်လွတ်ႈႁႂ်ႈၼႆလီဝႃႈ ႁႂ်ႈၼႆၵေႃႈမီးၵေႃႈၶႃႈၼႃႇ။ ပီႈၼွင်ႉၶူဝ်းၶဵဝ်ပၢႆႈမႃးၼမ်မႃးၼမ် တၢင်းလမ်းပုၼ်းၸိူဝ်းၼႆႉၶႃႈၼႃႇ တၢင်းမိူင်းၽၢင် ၸႆးပရႃးၵၢၼ်ႇၸိူဝ်းၼႆႉ မၼ်းႁူႉၽၢႆႇၼႂ်းၶဝ်ဢေႃႈၶႃႈၼႃႇ။ ပေႃးႁူႉၽၢႆႇၼႂ်းၶဝ် ႁဝ်းၼႆႉႁဵတ်းသိုၵ်းတႆးယူႇသေတႃႉ ႁမ်ႉလႆႈထွမ်ႇၶေႃႈၸီႉသင်ႇပီႈၼွင်ႉဝႃႉၶဝ် ၸၢႆးၶမ်းလၢဝ်ဢိူၺ်း ၼႆ ၵမ်ႈၽွင်ႈၵေႃႈ လၢတ်ႈတေႃႇမႃးတၢင်းၶႃႈၸိူင်ႉၼႆၶႃႈၼႆႉၼႃႇ။ ၼၼ်ႉၼႃႇ ၵွပ်ႈပိူဝ်ႈဝႃႈ တၢင်းၶူဝ်းၶဵဝ်ႁမ်ႉပိၵ်ႉၶၢဝ်ႇၶႃႈၼႃႇ။ ၵေႃႉသိုၵ်းၵေႃႉႁၢၼ်ႁဝ်း ၵမ်ႈၽွင်ႈၵေႃႈ ဢမ်ႇလႆႈယိပ်းၽူင်း ဢမ်ႇပၼ်ယိပ်း ၵူဝ်မၼ်းတိတ်းတေႃႇၵူၼ်းတၢင်းၼွၵ်ႈ ဢၼ်ၼႆႉၵေႃႈ သမ်ႉမီးၶႃႈၼႃႇ။ ၶႃႈဝႃႈတႄႉ ပဵၼ်ႁိုဝ်ပဵၼ်ၼႃႇ သင်ၸိူဝ်ႉဝႃႈ မႃးႁူမ်ႈၶူဝ်းလၢႆးႁေၼႆၵေႃႈ မၼ်းလီယဝ်ႉၶႃႈၼႃႇ။ ၵူၼ်းမိူင်းႁဝ်းၵေႃႈ တေဢမ်ႇလႆႈၵႂၢင်ၸႂ် တေဢမ်ႇလႆႈႁၢပ်ႇလၢႆၽၢႆႇ တေဢမ်ႇလႆႈပႃးလၢႆၵၢၼ်ၼၼ်ႉၶႃႈၼႃႇ။ သင်ဝႃႈမႃးႁဵတ်းသိုၵ်းၶူဝ်းလၢႆးၼႆတႄႉၵေႃႈ ၼႃႈတီႈႁဝ်း ပွတ်းၸၢၼ်းၵေႃႈ ၽႅဝ်မိူင်းထႆး၊ ပွတ်းႁွင်ႇၵေႃႈ ၽႅဝ်မိူင်းၶႄႇၼၼ်ႉဢေႃႈၶႃႈ။ မိူဝ်ႈလဵဝ်ၼႆႉ မိူင်းၶႄႇဢမ်ႇထိုင်ဢေႃႈၶႃႈၼႃႇ။ ထိုင်ဢဝ်လၢႆးၶႃႈမိူင်းၵိုင်ၵေႃႈ ႁႃႈလူး ထိုင်ဢဝ်ၵေးသီး ၸိူဝ်းၼႆႉၶႃႈၼႃႇ။ ၽၢႆႇပုၼ်ႉမိူဝ်းၵႂႃႇပုၼ်ႉ ၽၢႆႇပုၼ်ႉၼမ်ႉလၼ်ႈၵႂႃႇပုၼ်ႉၼႆႉ ပလွင်ၶဝ် ပေႃးဢုပ်ႇမူတ်းယဝ်ႉၶႃႈၼႃႇ။ ပလွင်ႁေ ၵူဝ်းၵၢင်ႉႁေ ဢုပ်ႇမိူဝ်းၽႅဝ်မိူင်းၶႄႇပုၼ်ႉဢေႃႈ။ ပိူၼ်ႈလႆႈ ပိူၼ်ႈလႆႈၼႃႈတီႈယဝ်ႉ။ ၵွပ်ႈပိူဝ်ႈဝႃႈ ပီႈၼွင်ႉၶူဝ်းၶဵဝ်ႁဝ်း ႁဵတ်းပၼ်ၵၢၼ်ပိူၼ်ႈ၊ ပီႈၼွင်ႉၶူဝ်းၶဵဝ်ႁဝ်းၼႆႉၼႆႉ ၵိၼ်ၶဝ်ႈတႆးၶႃႈၼေႃႈ၊ သမ်ႉႁဵတ်းပၼ်ၵၢၼ်ပိူၼ်ႈႁႃႉ၊ ၵိၼ်ၶဝ်ႈပေႃႈမႄႈၵူၼ်းမိူင်းတႆး သမ်ႉႁဵတ်းပၼ်ၵၢၼ်ပိူၼ်ႈၶႃႈၼေႃႈ။ ပေႃးၶဝ်ဝႃႈႁင်း RCSS တႄႉ သမ်ႉဝႃႈ RCSS ၼႆႉ မႃးၸႂ်ႉဝႃႇတ ၸိူဝ်ႉၶိူဝ်းယႂ်ႇတေႃႇႁဝ်းဢေႃႈ၊ ၽိုတ်ႉၶိုၼ်ႈမႃးပွတ်းႁွင်ႇၼႆႉ ပူၼ်ႉပႅၼ်ၼႃႈတီႈႁဝ်းဢေႃႈ ႁဵတ်းၼႆဝႃႈၼႃႇ၊ ဢမ်ႇထၢမ်ႁဝ်းႁေဢိတ်း ႁဵတ်းၼႆဝႃႈၼႃႇ။ ၵမ်းၼႆႉ ပဵၼ်ႁိုဝ်ၶႃႈ မိူင်းတႆးပွတ်းႁွင်ႇ ပိူၼ်ႈႁုပ်ႈၵႂႃႇပဵၼ်ဝဵင်း ပဵၼ်ဝဵင်းၼၼ်ႉ ၸွင်ႇပိူၼ်ႈထၢမ်သူၸဝ်ႈႁိုဝ်ၶႃႈလႃႇၼႃႇ။ ႁဵတ်းၵႂႃႇႁဵတ်းမႃး သမ်ႉၶႂ်ႈလႆႈမိူင်းတႆးပွတ်းႁွင်ႇၵေႃႈၶႃႈဝႃႈၼႃႇ။ ယိၼ်းၶၢဝ်ႇလႆႈ သမ်ႉၵႂႃႇႁူမ်ႈမၢၼ်ႈၼႆႉ လၵ်ႉယိုဝ်း TNLA ၶိုၼ်းၶႃႈဝႃႈၼႃႇ။ ၸိူင်ႉၼၼ်ၵေႃႈ မၼ်းႁဵတ်းၶႃႈၼႃႇ။ မၼ်း ၵမ်းၼႆႉ ႁဵတ်းႁႂ်ႈ TNLA ၶဝ် တင်းၵူဝ်းၵၢင်ႉၶဝ် ဢမ်ႇဝႆႉၸႂ်ၵၼ်ထႅင်ႈၶႃႈၼႆႉ တင်း SSPP ၼႆႉၶႃႈၼႃႇ။ ၵွပ်ႈပိူဝ်ႈဝႃႈ မၼ်းမီးဢဵၼ်ႁႅင်းဢေႃႈၶႃႈၼႃႇ SSPP ၼႆႉ မၼ်းမီးဢဵၼ်ႁႅင်း တႃႇတေၵႂႃႇလိုပ်ႈတိုၵ်းပလွင်လူၺ်ႈတူင်ႇ။ မၼ်းၵေႃႈ ၵႂႃႇႁဵတ်းၵဵင်ႇၼုင်ႈၶူဝ်းသိုၵ်းမၢၼ်ႈႁေ ၼႆ ၵႂႃႇယူႇၸွမ်းမၢၼ်ႈၼႆၵေႃႈ ယိုဝ်းၶိုၼ်း မၼ်းထၢင်ႇမၼ်းတေလႆႈမိူင်းတႆးပွတ်းႁွင်ႇၶိုၼ်းၶႃႈၼႃႇ။ လႆႈဢမ်ႇလႆႈၼၼ်ႉတႄႉ ယူႇတီႈၼမ်ႉၵတ်ႉၶဝ်ၶႃႈၼေႃႈ။ ႁဝ်းၶႃႈၵေႃႈ တေပႂ်ႉတူၺ်း ပေႃးလႆႈၼႆၵေႃႈ ၼိုင်ႈၶႅၼ်းလီ ႁႂ်ႈမၼ်းဢဝ်ၵႂႃႇထိုင်တၢင်းမူႇၸေႊ ၼမ်ႉၶမ်း ၽႅဝ်ၼႄၸပ်းမိူင်းၶႄႇပုၼ်ႉၶႃႈ။ တၢင်းပွတ်းၸၢၼ်းၼႆႉၵေႃႈ ဢမ်ႇတၢပ်ႈလူဝ်ႇထူဝ်းလူင်းမႃးယဝ်ႉ၊ ဢဝ်ဢဵၼ်ႁႅင်းၶိုၼ်ႈၵႂႃႇမိူဝ်း ဢဝ်တၢင်းပွတ်းႁွင်ႇပုၼ်ႉ။ တၢင်းပွတ်းၸၢၼ်းၼႆႉတႄႉ ၶူဝ်းလၢႆးမၼ်းၵေႃႈ ဢဝ်ပုၼ်ႈၽွၼ်းလႆႈယူႇၶႃႈၼႃႇ။ မၼ်းပဵၼ်ၸိူင်ႉၼႆ။ သင်ၸိူဝ်ႉဝႃႈ ႁူမ်ႈၵၼ်လႆႈ ပေႃးဝႃႈၼႆၸိုင် ၼႂ်းမိူင်းတႆးႁဝ်းၶႃႈၼႆႉ မၼ်းၵတ်းယဵၼ်ယဝ်ႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၶူဝ်းၶဵဝ်လႄႈ ၶူဝ်းလၢႆးႁဝ်း ဢမ်ႇႁူမ်ႈၵၼ်လႆႈ။ ယွၼ်ႉပိူဝ်ႈဝႃႈ ၶူဝ်းၶဵဝ်ၼႆႉၵေႃႈ ႁွင်ႉၵႂႃႇပၢင်းပိူၼ်ႈမႃး မႃးၽဵဝ်ႈမူၺ်ႉၶူဝ်းလၢႆး မႃးယိုဝ်းၶူဝ်းလၢႆး မၼ်းထၢင်ႇဝႃႈ မၼ်းတေလႆႈၶႃႈၼေႃႈ။ မိူင်းတႆးပွတ်းႁွင်ႇ ႁဵတ်းၵႂႃႇႁဵတ်းမႃး ပိူၼ်ႈသမ်ႉပၼ်မၼ်းႁႅဝ်ဝႃႈၼႃႇ။ မိူင်းတႆးပွတ်းၸၢၼ်းၼႆႉၵေႃႈ ႁမ်ႉၶႂ်ႈၽိုတ်ႉလူင်းမႃး တိုဝ်ႉလူင်းမႃး ၵႂႃႇႁွင်ႉပိူၼ်ႈမႃးတိုၵ်းၸွႆႈႁႂ်ႈၼႆႁိုဝ်။ ပေႃးလႆႈ ပိူၼ်ႈၵေႃႈတေႁိမ်ဢဝ်ထႅင်ႈမိူၼ်ၵဝ်ႇၵူၺ်းၵေႃႈၶႃႈၼႃႇ။ မၼ်းပဵၼ်ၸိူင်ႉၼႆၶႃႈၼေႃႈ။ ၼႂ်းၵမ်ႇၽႃႇႁဝ်းၶႃႈၼႆႉ ဢီႈသင်ၵေႃႈ မၼ်းဢမ်ႇမၼ်ႈမႄး သေၸိူဝ်ႉသေမဵဝ်း မၼ်းၸၢင်ႈပိၼ်ႇပႅင်းလႅၵ်ႈလၢႆႈယူႇတႃႇသေႇၶႃႈၼေႃႈ။ ပေႃးမိူဝ်ႈပၢၼ်ဢင်းၵိတ်ႉၼႆႉၼႆၶႃႈၼေႃႈ၊ မိူဝ်ႈပၢၼ်ဢင်းၵိတ်ႉၼႆႉ ဢင်းၵိတ်ႉၼႆႉ ဢုပ်ႉၼႂ်းၵမ်ႇၽႃႇၼႆႉ ၶႂ်ႈဝႃႈ ၸွတ်ႇၵႂႃႇၵူႈတီႈၵူႈတၢင်းၶႃႈၼေႃႈ။ ဝႃႈၸိူင်ႉဝႃႈ ပေႃႇတူႇၵီႇၶႃႈၼေႃႈ၊ ဢင်းၵိတ်ႉ သပဵၼ်ႇၶႃႈၼေႃႈ၊ เยอรมัน ၶဝ်ၸိူဝ်းၼႆႉ မိူင်းယူးရူပ်ႉၸိူဝ်းၼႆႉ ၶဝ်ၵေႃႈပဵၼ်မႁႃႇဢမ်းၼၢတ်ႈၶႃႈၼေႃႈ မိူဝ်ႈၵူႈပွၵ်ႈ။ ႁဵတ်းၵႂႃႇႁဵတ်းမႃး ၽိူဝ်ႇဝၢႆးႁေ သိုၵ်းၵမ်ႇၽႃႇပွၵ်ႈၼိုင်ႈပွၵ်ႈသွင်ၵႂႃႇယဝ်ႉၼႆ ဢမေႇရိၵၢၼ်ႇၶိုၼ်ႈမႃးတႅၼ်းၶႃႈၼေႃႈ။ ၵမ်းၼႆႉ ဢမေႇရိၵၢၼ်ႇၼႆႉၼႆ ပဵၼ်မၢႆၼိုင်ႈမႃး တေႃႇထိုင်ႁၢၼ်ႉယၢမ်းၼႆႉၶႃႈၼေႃႈ။ မိူဝ်ႈလဵဝ် ၶႄႇၶႂ်ႈမႃးတႅၼ်းတီႈဢမေႇရိၵၢၼ်ႇ ၶႄႇၵေႃႈၶႂ်ႈပဵၼ်မၢႆၼိုင်ႈၼႂ်းၵမ်ႇၽႃႇၶႃႈၼေႃႈ။ ၵိုတ်း ၵမ်းၼႆႉ မႁႃႇဢမ်းၼၢတ်ႈဢၼ်ယႂ်ႇယႂ်ႇၼႆႉ ၵိုတ်းသၢမ်မိူင်းၵူၺ်းၶႃႈ။ ၵိုတ်းဢမေႇရိၵၢၼ်ႇႁေ ရတ်ႉသျႃးႁေ ၶႄႇႁေၶႃႈၼေႃႈ။ ၼႂ်းၶဝ်သၢမ်မိူင်းၼႆႉၵေႃႈ တေႁိမ်ၵၼ်ပဵၼ်မႁႃႇဢမ်းၼၢတ်ႈထႅင်ႈ။ ဢၼ်တေၶိုၼ်ႈမႃးထႅင်ႈယူႇမိူဝ်ႈလဵဝ်ၼႆႉၵေႃႈ တေပဵၼ်မိူင်းဢိၼ်းတီးယႃးၶႃႈၼေႃႈ။ မိူင်းဢိၼ်းတီးယႃးၼႆႉၵေႃႈ ၶႂ်ႈပဵၼ်မႁႃႇဢမ်းၼၢတ်ႈၶိုၼ်ႈမႃးယဝ်ႉၶႃႈၼေႃႈ။ ႁူဝ်ၼပ်ႉၵူၼ်းမၼ်းၵေႃႈ ၼမ်လိူဝ်ပိူၼ်ႈၼႂ်းၵမ်ႇၽႃႇၼၼ်ႉၶႃႈၼႃႇ။ ၵၢပ်ႈၵိင်းဝၢၼ်ႈမိူင်းၼႆႉၵေႃႈ မၼ်း မိူၼ်ၵဝ်ႇ ပိၼ်ႇပႅင်းလႅၵ်ႈလၢႆႈယူႇတႃႇသေႇ။ မိူၼ်ၸိူင်ႉၼင်ႇႁဝ်းၶႃႈၼႆႉၶႃႈၼေႃႈ ႁဝ်းၶႃႈၼႆႉ တင်ႈတႄႇပဵၼ်လုၵ်ႈဢွၼ်ႇမႃး တေႃႇထိုင်ပေႃးယႂ်ႇ ပေႃးၶႂ်ႈထဝ်ႈၶႃႈၼႃႇ ပိၼ်ႇပႅင်းလႅၵ်ႈလၢႆႈႁႂ်ႈၼၼ်ႉယူႇၵႂႃႇတႃႇသေႇၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ၼႂ်းငဝ်းလၢႆးၵမ်ႇၽႃႇ ဝၼ်းမိူဝ်ႈၼႆႉၶႃႈၼေႃႈ ၵေႃႈတေလႆႈတိတ်းတၢမ်းၶၢဝ်ႇငၢဝ်းၵၼ်ၵႂႃႇထႅင်ႈ မၼ်းတေပဵၼ်ၸိူင်ႉႁိုဝ်ၼႆၶႃႈၼေႃႈ။ ဝၢၼ်ႈမိူင်းတႆးႁဝ်းၶႃႈၵေႃႈ သုၵ်ႉသုၵ်ႉယုင်ႈယုင်ႈ မၢၼ်ႈၶဝ်ၵေႃႈၵဵပ်းသိုၵ်း သိုၵ်းတႆးႁဝ်းၶႃႈၵေႃႈ ဢွၼ်ၵၼ်ၵဵပ်းသိုၵ်းၶႃႈၼေႃႈ။ ၵူႈၸၢဝ်းၶိူဝ်းပိူၼ်ႈၵေႃႈ ဢွၼ်ၵၼ်ၵဵပ်းသိုၵ်း တိုၵ်းၵၼ် တိုၵ်းၵၼ် တေႃႇထိုင်မၼ်းပေႃးပဵၼ် สงครามโลกครั้งที่ 3 ၶႃႈယူႇၼေႃႈ။ သိုၵ်းၵမ်ႇၽႃႇပွၵ်ႈထီႉသၢမ်ပုၼ်ႉၶႃႈ။ ပေႃးဢမ်ႇပႆႇပဵၼ်သိုၵ်းၵမ်ႇၽႃႇပွၵ်ႈထီႉသၢမ်ႁေၼႆတႄႉၵေႃႈ မၼ်းတေပႆႇယဝ်ႉၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ၶႃႈၸၢႆးၶမ်းလၢဝ်ၵေႃႈ တေမီးမွၵ်ႈၵႃႈၼႆႉၶႃႈ။ မႂ်ႇသုင်ၶႃႈၼေႃႈ မႂ်ႇသုင်ၶႃႈ။